လူၺ်ႈၽဝသိုပ်ႇၵၼ်ၼႆႉ ၼႆၵေႃႈ သမ်ႉတေမႃးထႅင်ႈ တိတ်ႉထိထႅင်ႈဢၼ်ၼိုင်ႈ။ ဢၼ်ၼႆႉပဵၼ် သတ်ႉသတတိတ်ႉထိၼႆႉ ၼႃႇ။ သတ်ႉသတတိတ်ႉထိၼႆႉ မၼ်းပဵၼ်ဝႃႇတ ဢၼ်ယုမ်ႇဝႃႈ ၸၢတ်ႈၼႃႈပၢၼ်လိုၼ်းၼၼ်ႉမီးဢေႃႈ၊ ၸၢတ်ႈၵွၼ်ႇဝၼ်းလင်ၵေႃႈမီးဢေႃႈ၊ ၸၢတ်ႈၼႃႈပၢၼ်လိုၼ်းၵေႃႈမီးဢေႃႈ ၼႆ ၼႆႉ မၼ်းပဵၼ်သတ်ႉသတတိတ်ႉထိဢႃႈ။ လွင်ႈသတ်ႉသတတိတ်ႉထိၼႆႉ သမ်ႉပဵၼ်ၸိူင်ႉႁိုဝ်ၼႆ ဢေႃႈ ပေႃးဝႃႈၵဝ်ႁဵတ်းဝႆႉ ၸၢတ်ႈၼႆႉလွင်ႈလီၼႆ ၸၢတ်ႈၼႃႈမႃး ၽွၼ်းလီၼႆႉၵေႃႈ တေပဵၼ်ၵဝ် တေလႆႈၸမ်ပူၺ်ႈၼႆ ဢၼ်ၼႆႉ ဢၼ်ယုမ်ႇဝႆႉၸိူင်ႉၼႆၼႆႉ ပဵၼ်သတ်ႉသတတိတ်ႉထိ။ ၵမ်ႈၼမ်ၼႂ်းၸၢဝ်းၶိူဝ်း ၵိူဝ်းယမ်ပုတ်ႉထၽႃႇသႃႇၼႆႉ ၼေႃႈ မွၵ်ႈ 90% ပၢႆၼႆႉ ႁူဝ်ပၢၵ်ႇ 90 လိူဝ်ၼႆႉ မၼ်းပဵၼ်သတ်ႉသတတိတ်ႉထိ။ သတ်ႉသတတိတ်ႉထိၼႆႉ ယုမ်ႇဝႃႈ ပေႃးၵဝ်ႁဵတ်းၵၢၼ်တၢင်းလီၼႆႉ ၸၢတ်ႈၼႃႈပၢၼ်လိုၼ်းမႃး ၵဝ်တေလႆႈၶၢမ်ႇ၊ ၸၢတ်ႈၼႆႉပေႃးႁဵတ်း ၸၢတ်ႈၼႆႉၵဝ်ႁဵတ်းဢၼ်လီၼႆႉ ၸၢတ်ႈၼႃႈမႃးၵေႃႈတေလႆႈလီ၊ ပေႃးၸၢတ်ႈၼႆႉၵဝ်ႁဵတ်းလွင်ႈဢမ်ႇလီၵေႃႈ ၸၢတ်ႈၼႃႈမႃးလွင်ႈဢမ်ႇလီၼၼ်ႉ တေမႃးပေႃႉႁူဝ်ၵဝ်ၼႆ။ ဢၼ်ၼႆႉၼႆႉ ယုမ်ႇလွင်ႈဝႃႈ မီးၸၢတ်ႈၼႃႈပၢၼ်လိုၼ်းၼႆႉ ဢၼ်ၼႆႉပဵၼ်သတ်ႉသတတိတ်ႉထိၼႆႉ။ သတ်ႉသတတိတ်ႉထိၼႆႉ မၼ်းသမ်ႉယုမ်ႇဝႆႉၸိူင်ႉႁိုဝ်ၼႆ မၼ်းသမ်ႉယုမ်ႇဝႃႈ ဢၼ်မိူၼ်ၼင်ႇဝႃႈ တူဝ်ႁဝ်းၼႆႉ ဢၼ်မေႃလူႉမေႃတၢႆမေႃလႅဝ်ၼႆႉ ၼေႃႈ ၶၼ်ႇထႃႇႁဝ်းၼႆႉ ဢၼ်မေႃလူႉမေႃလႅဝ်ၼႆႉ ႁဝ်းဝႃႈ ယုၵ်ႉၼၢမ်ႇသွင်ပႃးႁဝ်းၼႆႉ ဢၼ်မေႃလူႉမေႃလႅဝ် ၵွႆႁၢႆလႅဝ်ၽႅဝ်ၼႆႉ မၼ်းပဵၼ်ယုၵ်ႉတြႃးၵူၺ်းၼႆ။ သတ်ႉသတတိတ်ႉထိၼႆႉ မၼ်းဢဝ်ၸိူင်ႉၼႆ။ ၼၢမ်ႇတြႃး ဢၼ်ပဵၼ်ၸႂ်ဢွၼ်ႇၼႆႉတႄႉ မၼ်းမေႃတၢႆႁႂ်ႈပွၵ်ႈ မေႃၶၢတ်ႇႁႂ်ႈပွၵ်ႈၼႆ။ ဢၼ်ၼႆႉပဵၼ်သတ်ႉသတတိတ်ႉထိၼႆႉ ယုမ်ႇၸိူင်ႉၼႆ။ ၼႂ်းပုတ်ႉထၽႃႇသႃႇႁဝ်း ၵမ်ႈၼမ်ၵေႃႈ ႁမ်ႉပဵၼ်ဢၼ်ၼႆႉဢႃႈ ယုမ်ႇၸိူင်ႉၼႆဢႃႈ။ တူၺ်းလႄႈ ၼႂ်းၸၢဝ်းၶိူဝ်း ၵိူဝ်းယမ်ပုတ်ႉထၽႃႇသႃႇ ပေႃးဝႃႈၵူၼ်းတၢႆၵႂႃႇၼိုင်ႈၵေႃႉ ပေႃးၼႆၸိုင် ၶဝ်ဝႃႈၸိူင်ႉႁိုဝ်၊ ၸႂ်မၼ်းဢွၵ်ႇၵႂႃႇယဝ်ႉ၊ ၸႂ်သဵင်ႈၵႂႃႇယဝ်ႉ ၼေႃႈ၊ မၼ်းလၢႆႈၸၢတ်ႈၵႂႃႇယဝ်ႉ ၼႆဝႃႈၸိူင်ႉၼႆ။ ဢၼ်ၼႆႉ မၼ်းပဵၼ်ၶေႃႈၵႂၢမ်း သတ်ႉသတတိတ်ႉထိ ပွင်ႇဝႃႈ ၸႂ်ဢၼ်ႁွင်ႉဝႃႈ ဝိၺိၺ်ႇၼၼ်ႉ မၼ်းတၢႆ ဝႃႈၸိူင်ႉၼႆဢႃႈ။ သတ်ႉသတတိတ်ႉထိၼႆႉ မၼ်းတေဝႃႈ တူဝ်ၼႆႉၵေႃႈတၢႆ၊ ၸႂ်ၼႆႉဢမ်ႇတၢႆ၊ ၸႂ်ဝိၺိၺ်ႇၼႆႉတႄႉ မၼ်းတၢႆ။ မၼ်းမိူၼ်ၸိူင်ႉငူးလွၵ်ႈၶၢပ်ႈဢေႃႈ၊ ၶၢပ်ႈၼႆႉတႄႉ ဝႆႉဝႆႉ တူဝ်ၼႆႉၶိုၼ်းဢွၵ်ႇၵႂႃႇ ၼေႃႈ။ မိူၼ်ယႂ်းလွၵ်ႈၶၢပ်ႈဢေႃႈ၊ ၶၢပ်ႈၼႆႉဝႆႉဝႆႉ တူဝ်ဢွၵ်ႇၵႂႃႇ။ မိူၼ်မႅင်းသၢပ်ႇလွၵ်ႈၶၢပ်ႈယဝ်ႉ၊ ၶၢပ်ႈၼႆႉဝႆႉဝႆႉ တူဝ်ၼႆႉဢွၵ်ႇၵႂႃႇၼႆ။ ဢၼ်ၼႆႉပဵၼ်ဝႃႇတ သတ်ႉသတတိတ်ႉထိၼႆႉ ၶဝ်ယုမ်ႇယမ်ထိုဝ်ဝႆႉ ယုမ်ႇဝႆႉဝႃႈ ဢၼ်ၸၢင်ႈလူႉလႅဝ်ၼႆႉ မၼ်းပဵၼ်တူဝ်ၵူၺ်း။ ၸႂ်ဢၼ်ဝႃႈ ဝိၺိၺ်ႇၼၼ်ႉတႄႉ မၼ်းဢွၵ်ႇၵႂႃႇ ဢွၵ်ႇၶွၵ်ႇၼႆႉၵႂႃႇၼႆ။ ဢၼ်ၼႆႉပဵၼ်သတ်ႉသတတိတ်ႉထိ။ ပေႃးဢဝ်တၢင်းယုမ်ႇယမ် သမ်ႇမႃႇတိတ်ႉထိ ပုတ်ႉထၽႃႇသႃႇဝႃႈၼႆ ဝိၺိၺ်ႇဢၼ်ဝႃႈၼၼ်ႉ မၼ်းဢမ်ႇမီး ၼေႃႈ။ ဝိၺိၺ်ႇဢၼ်ဝႃႈၼႆႉ ပေႃးဢဝ်ပုတ်ႉထၽႃႇသႃႇဝႃႈၼႆ မၼ်းဢမ်ႇမီး။ သတ်ႉသတတိတ်ႉထိၼႆႉ ၶဝ်တေဝႃႈ ဝိၺိၺ်ႇၼႆႉ မၼ်းတေၵႂႃႇယူႇၼိူဝ်ၵၢင်ႁၢဝ် ႁိုဝ် ၵႂႃႇယူႇတၢင်ႇတီႈတၢင်ႇတၢင်း ႁႂ်ႈမိၼ်ၵႂႃႇတၢင်း မိၼ်ၵႂႃႇတၢင်း ယဝ်ႉၵေႃႈ မၼ်းတေၵႂႃႇၶဝ်ႈၼႂ်းသၼ်ႇထေႇထႅင်ႈဢၼ်ၼိုင်ႈၼႆ။ ဢၼ်ၼႆႉပဵၼ် သတ်ႉသတတိတ်ႉထိၼႆႉ ယုမ်ႇၽိတ်းဝႆႉၸိူင်ႉၼႆ။ ပေႃးဢဝ် ထေႇရဝႃႇတဝႃႈ ႁဝ်းပဵၼ်ၸၢဝ်းၶိူဝ်း ၵိူဝ်းယမ်ပုတ်ႉထၽႃႇသႃႇ ဢၼ်ၽြႃးပဵၼ်ၸဝ်ႈႁေႃးၼႆႉလႄႈ ဝိၺိၺ်ႇဢၼ်ပဵၼ်ၸႂ်ၼႆႉၵေႃႈ မၼ်ႈၵိုမ်း၊ ဝိၺိၺ်ႇဢၼ်ဝႃႈၼၼ်ႉ ဢမ်ႇမီး။ ၽဝၼၼ်ႉ သုတိပတိသၼ်ႇထေႇ ၼေႃႈ၊ ပေႃးဢဝ်ၸႂ်ဝိထိ ဝိထိမုတ်ႉဝႃႈ ပေႃးပဵၼ်သုတိ ၸႂ်ၼႆႉၶၢတ်ႇၵႂႃႇၵႃႈၼႆႉၵေႃႈ ပတိသၼ်ႇထေႇၼႆႉ ၵႂႃႇတႄႇၵမ်းလဵဝ်။ ၼႂ်းဝူင်ႈၵၢင်ၼႆႉ မၼ်းဢမ်ႇမီးဝိၺိၺ်ႇ။ ၽဝၼိၵၼ်ႇတိၼႆႉ ၼႂ်းဝူင်ႈၵၢင်ၼႆႉ ပေႃးဢဝ်ပုတ်ႉထၽႃႇသႃႇဝႃႈ တၢင်းႁၼ်ထိုင်ၽြႃးပဵၼ်ၸဝ်ႈဝႃႈၼႆႉ ၼႂ်းဝူင်ႈၵၢင်ၼႆႉ မၼ်းဢမ်ႇမီးဝိၺိၺ်ႇ။ သတ်ႉသတတိတ်ႉထိၼႆႉ မၼ်းတေယုမ်ႇဝႃႈၸိူင်ႉႁိုဝ်၊ ဢၼ်တၢႆၵႂႃႇၼႆႉ ပဵၼ်တူဝ်ၵူၺ်း မၼ်းတၢႆၵႂႃႇ၊ ၸႂ်ၼႆႉတႄႉ မၼ်းဢွၵ်ႇၵႂႃႇ ၼႆ။ ၵမ်ႈၽွင်ႈဝႃႈ ထၢတ်ႈၸႂ်ၼႆႉ မၼ်းဢွၵ်ႇၵႂႃႇ မၼ်းၶိုၼ်းၵႂႃႇႁႃတီႈတင်ႈထႅင်ႈၼႆ။ ဢၼ်ၼႆႉ ပဵၼ်တၢင်းဢဝ်သတ်ႉသတတိတ်ႉထိ။ ပုတ်ႉထၽႃႇသႃႇႁဝ်းၵမ်ႈၼမ် ပီႈၼွင်ႉတႆးႁဝ်းၵမ်ႈၼမ်ၼႆႉၵေႃႈ မၼ်းၵေႃႈၶဝ်ႈပႃးၼႂ်းသတ်ႉသတတိတ်ႉထိၼႆႉ။ ပေႃးႁဵတ်းလွင်ႈလီ ႁဝ်းတေလႆႈၸမ်လွင်ႈလီ၊ ပေႃးႁဵတ်းလွင်ႈႁၢႆႉ ႁဝ်းတေလႆႈၵႂႃႇၸမ်ၸႃႉႁၢႆႉ။ ၸၢတ်ႈၼႃႈပၢၼ်လိုၼ်းၼၼ်ႉမီးၼႆ။ သတ်ႉသတတိတ်ႉထိၼႆႉ မၼ်းယုမ်ႇဝႃႈၸၢတ်ႈၼႃႈမီး။ ဢုတ်ႉသေႇတတိတ်ႉထိၼၼ်ႉတႄႉ ဝႃႈမၼ်းမီးၸၢတ်ႈၼႃႈပၢၼ်လိုၼ်း ယဝ်ႉၸၢတ်ႈၼႆႉ ၶၢတ်ႇၸၢတ်ႈၼႆႉ ဢၼ်ၼႆႉပဵၼ်ဢုတ်ႉသေႇတတိတ်ႉထိ။ သတ်ႉသတတိတ်ႉထိၼႆႉ သင်ဝႃႈၸၢတ်ႈၼႃႈၼႆႉမီး ဝိၺိၺ်ႇၼႆႉ မၼ်းႁဵင်ၵႂႃႇတင်ႈထႅင်ႈၸၢတ်ႈၼႃႈ ဝိၺိၺ်ႇၶွၼ်ငဝ်း ဢၼ်ဝႃႈၸိူင်ႉၼၼ်။ ပေႃးဢဝ်ဝႃႇတ ထေႇရဝႃႇတဝႃႈ ဝိၺိၺ်ႇၶွၼ်ငဝ်းၼႆႉ ၽြႃးပဵၼ်ၸဝ်ႈဢမ်ႇႁပ်ႉၶႃႈ။ မၢင်ၸိူဝ်းသမ်ႉတေဝႃႈ ၵူၼ်းၵေႃႉၼႆႉ မၼ်းတၢႆၶိုၼ်းၵႂႃႇၵိူတ်ႇပဵၼ်လုၵ်ႈဢွၼ်ႇႁိူၼ်းၵေႃႉၼၼ်ႉၼႃႇ မၼ်းတွင်းၸၢတ်ႈမၼ်းၼႃႇ မီးဢိူဝ်ႈ။ ၵွပ်ႈပိူဝ်ႈဝႃႈၸိူင်ႉၼႆ ဢၼ်တွင်းၸၢတ်ႈၼၼ်ႉ မၼ်းၸိုဝ်ႈဝႃႈ ဝိၺိၺ်ႇမၼ်းၵႂႃႇတႄႉ။ ဢၼ်တွင်းၸၢတ်ႈၼၼ်ႉၼႆႉ ပေႃးဢဝ်ၼႂ်းၵႂၢမ်းပုတ်ႉထၽႃႇသႃႇဝႃႈ ဢၼ်ၼၼ်ႉႁွင်ႉဝႃႈ ၸႃႇတိသရၺၢၼ်ႇ ဝႃႈၸိူင်ႉၼႆ။ ၸႃႇတိသရၺၢၼ်ႇၼႃႇ ၸႃႇတိသရၺၢၼ်ႇၼၼ်ႉ ၵူၼ်းႁဝ်းမၢင်ၵေႃႉ မၼ်းတေတွင်းလႆႈ ၼိုင်ႈၸၢတ်ႈ သွင်ၸၢတ်ႈ သၢမ်ၸၢတ်ႈ တေႃႇထိုင်ၸဵတ်းၸၢတ်ႈၸိူဝ်းၼႆႉ တွင်းလႆႈ ၸၢတ်ႈၵွၼ်ႇဝၼ်းလင်။ မိူဝ်ႈတိုၵ်ႉပဵၼ်လုၵ်ႈဢွၼ်ႇၼႆႉ မၢင်ၵေႃႉတေလၢတ်ႈလႆႈ ၵဝ်ပဵၼ်ၵေႃႉၼၼ်ႉၵေႃႉၼႆႉ ႁိူၼ်းၵဝ်မီးၵႃႈၼႆႉ လၢတ်ႈလႆႈမၢၼ်ႇမႅၼ်ႈမူတ်းဢေႃႈ။ ဢၼ်ၼႆႉ မၼ်းၸိုဝ်ႈဝႃႈ ဝိၺိၺ်ႇၶၢႆႉလႅင်ႈလၢႆႈၵႂႃႇ။ ၼႆႉ ပေႃးႁဝ်းသပ်းလႅင်းမႃး လွင်ႈလူၺ်ႈ ပတိၸ်ႉၸသမုပ်ႉပၢတ်ႈၼႆႉ ႁဝ်းတေပွင်ႇၸႂ်လိူဝ်မႃးသေၼႆႉ လွင်ႈဝႃႈ ဝိၺိၺ်ႇဢၼ်ဝႃႈၼၼ်ႉမီး၊ ၸႂ်ဢၼ်ဝႃႈၼၼ်ႉ မၼ်းပဵၼ်ၵႃႈၼႆႉ မၼ်းလူႉၵႂႃႇ၊ မၼ်းပဵၼ်ၵႃႈၼႆႉ မၼ်းလူႉၵႂႃႇ။ ၸႂ်ဢၼ်ပဵၼ်မႃးတီႈတႃႁၼ် ၸႂ်ႁၼ်ၼႆၵေႃႈ ႁၼ်ယဝ်ႉၵေႃႈ မၼ်းၵေႃႈလူႉၵႂႃႇ။ ၼေႃႈ မိူၼ်ၼင်ႇႁဝ်းတူၺ်းတီႈလဵဝ် ႁဝ်းႁၼ်ဢႃႈ ႁဝ်းလပ်းတႃၵႂႃႇ ႁဝ်းဢမ်ႇႁၼ်ဢဝ်ၼႆ ၸႂ်ဢၼ်ႁၼ်ၼၼ်ႉ မၼ်းလူႉၵႂႃႇ ၼေႃႈ။ ႁဝ်းငိၼ်းဝႆႉ သဵင်သေၸိူဝ်ႉသေမဵဝ်းၼႆႉ ႁဝ်းဢိုတ်းႁူႁဝ်းပႅတ်ႈၼႆၵေႃႈ သဵင်ၼၼ်ႉ ႁဝ်းဢမ်ႇငိၼ်းဢဝ်၊ သဵင်ငိၼ်း ၸႂ်ငိၼ်းၼၼ်ႉ မၼ်းႁၢႆၵႂႃႇယဝ်ႉ။ ႁဝ်းငိၼ်းဢၢႆသဵဝ်ႈသေမဵဝ်းမဵဝ်း ပဵၼ်မႃးၸႂ်ၼူမ် ႁဝ်းဢိုတ်းပႅတ်ႈၶူႈလင်ႁဝ်းၼႆၵေႃႈ ၸႂ်ဢၼ်ၼူမ်ၼၼ်ႉ ႁၢႆၵႂႃႇယဝ်ႉ ဢမ်ႇမီးဢႃႈ။ ၸႂ်ၼႆႉ မၼ်းၵိုမ်း ႁဝ်းၵိၼ် ႁဝ်းယႅမ်ႉ သေၸိူဝ်ႉသေမဵဝ်း ႁဝ်းထူမ်ႇပႅတ်ႈ ၶၢႆးပႅတ်ႈၼႆၵေႃႈ ဢရသႃႇဢၼ်ႁူႉ ၸႂ်လႅမ်ႉၼၼ်ႉ ဢမ်ႇမီးဢႃႈ။ တူဝ်ႁဝ်း မၼ်းၶူမ်းဢႃႈ ႁဝ်းႁူႉဝႃႈပဵၼ်ၸႂ်ၶူမ်းဢႃႈ ႁဝ်းယၢႆႉပၼ် တိူၼ်ႇပၼ်ႁေ ၼႆၵေႃႈ ဢၼ်ၶူမ်းၼၼ်ႉႁၢႆၵႂႃႇၼႆ ၸႂ်ၶူမ်းၵေႃႈႁၢႆဢႃႈ။ ၸင်ႇဝႃႈ ဝိၺိၺ်ႇဢၼ်ဝႃႈၼၼ်ႉ သိတ်ႉတၶၼၵႄႈၼႃႇ ၼေႃႈ မၼ်းပဵၼ်ၼိုင်ႈၵႅပ်ႉႁေႁၢႆၵႂႃႇ။ ဢုပထီႇပိၼ်ႇ ဢုပထီႇပိၼ်ႇၼႆၵေႃႈ ၼေႃႈ ပဵၼ်ႁေတင်ႈႁေႁၢႆၵႂႃႇၼႆ ၸူဝ်ႈၵႅပ်ႉဢွၼ်ႇၵမ်းၵူၺ်းၼႆႉ ၸႂ်ၼႆႉ မၼ်းၶၢတ်ႇပုတ်း ၶၢတ်ႇပုတ်းၵႂႃႇၼႆ။ ၼႂ်းပုတ်ႉထၽႃႇသႃႇၼႆႉ တေလႆႈပွင်ႇဝႃႈ ၸႂ်ၼႆႉၵေႃႈ မၼ်းမၼ်ႈၵိုမ်း မၼ်းၵေႃႈပဵၼ်လူႉလႅဝ် လူႉလႅဝ် လူႉလႅဝ် လႅၵ်ႈလၢႆႈၵႂႃႇတိၵ်းတိၵ်းၼႆ။ တူဝ်ၼႆႉပဵၼ်တူဝ်လူႉ ၸႂ်ၼႆႉပဵၼ်ၸႂ်ႁူႉလႄႈလူႉ ၼႃႇ။ ၸႂ်ႁဝ်းၵေႃႈလူႉလႅဝ်။ သတ်ႉသတတိတ်ႉထိၼႆႉ သမ်ႉပွင်ႇဝႃႈၸိူင်ႉႁိုဝ်။ ၸႂ်ၼႆႉတႄႉ ဢမ်ႇၶၢတ်ႇႁေပွၵ်ႈ ၼေႃႈ တင်းသမ်ႇသရႃႇၼႆႉ ၸႂ်ၼႆႉတႄႉ သိုပ်ႇၵၼ်တိၵ်းတိၵ်းဢေႃႈ။ မႃးပဵၼ်ၵူၼ်းၼႆႉ မႃးပဵၼ်ၽီ ၵေႃႈပဵၼ်ဝူဝ်း ပဵၼ်ၵႂၢႆး ပဵၼ်ၸႂ်သဵၼ်ႈၼႆႉတိၵ်းတိၵ်းၼႆ။ ဢၼ်ၼႆႉပဵၼ် သတ်ႉသတတိတ်ႉထိၼႆႉ ဢဝ်ဝႆႉ ဢဝ်ၽိတ်းဝႆႉၸိူင်ႉၼႆ။ ၽြႃးပဵၼ်ၸဝ်ႈတႄႉ မၼ်းၵႄႈဝႃႈ ၵႅၼ်ႇၸဝ်ႈၵႄႈဝႃႈ ၸႂ်ၼႆႉ မၼ်းဢမ်ႇၶၢတ်ႇ မၼ်းၵႂႃႇ မၼ်းၸိုဝ်ႈဝိၺိၺ်ႇၼႆ ၵႂႃႇၸိူင်ႉၼၼ်။ မၼ်းၶၢတ်ႇႁေ မၼ်းၶိုၼ်းၵႂႃႇ ဢဝ်ဢဵၼ်ႁႅင်းၵၢမ်ႇႁေလႄႈ မၼ်းၵႂႃႇတႄႇတင်ႈထႅင်ႈ။ ၽြႃးပဵၼ်ၸဝ်ႈလႆႈႁေႃးၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼႆ ၼႂ်းၵႃႈ ဝႃႇတသၢမ်ပိူင်ၼႆႉ သၵ်ႉၵႃႇယတိတ်ႉထိၼၼ်ႉ တေဢဝ်ယုၵ်ႉၼၢမ်ႇၼႆႉ ဝႃႈပဵၼ်တူဝ်ၵဝ် မႃးၶိင်းၼႃႈယိင်းၸၢႆး ဝႃႈပဵၼ်တူဝ်ၵဝ်ၶွင်ၵဝ် ၼႆႉပဵၼ်သၵ်ႉၵႃႇယတိတ်ႉထိ။ ဢုတ်ႉသေႇတတိတ်ႉထိၼၼ်ႉ သမ်ႉဝႃႈ မၼ်းမီးၸၢတ်ႈၼႃႈပၢၼ်လိုင်းႁၼ် မၼ်းမီးၵုသူဝ်ႇဢၵုသူဝ်ႇၵၢမ်ႇႁင် ၶႂ်ႈႁဵတ်းႁၢႆႉၵေႃႈ ဢမ်ႇပႄႉႁင် ပေႃးတၢႆၸၢတ်ႈၼႆႉၵေႃႈ ၶၢတ်ႇဢဝ် ပုတ်းဢဝ် ဢမ်ႇမီးသင်ထႅင်ႈဢဝ် ဢၼ်ၼႆႉပဵၼ် ဢုတ်ႉသေႇတတိတ်ႉထိ။ သတ်ႉသတတိတ်ႉထိၼႆႉ သမ်ႉဝႃႈ ၸႂ်ဝိၺိၺ်ႇၼႆႉတႄႉ မၼ်းၶၢတ်ႇႁေပွၵ်ႈ ဢၼ်လူႉၼႆႉပဵၼ်တူဝ်ၵူၺ်း ပဵၼ်ၵဝ် ၸႂ်ၵဝ်ၼႆႉ ၶိုၼ်းၵႂႃႇတႄႇတင်ႈထႅင်ႈ ၽဝမႂ်ႇ ဢၼ်ၼႆႉၼႆႉ ပဵၼ်သတ်ႉသတတိတ်ႉထိ။